ၶႃႈယုမ်ႇယမ်ဝႃႈ တႅမ်ႇပလေး တေလႆႈသုမ်းမၢၵ်ႇၼင်ၶမ်း ပလွင်ႈတေႃးၵၼ်ၼႃႇ။ သိုပ်ႇလႆႈ မၢႆ 2 ပဵၼ် မေသၼ်ႇ ၵရိၼ်းဝုတ်ႉ။ ဢူဝ်းႁူဝ်း လၢႆၵေႃႉ ၸႂ်ထိုင်ၶႃႈ။ ၵူၼ်းလဵၼ်ႈၵဝ်ႇ ၸုမ်းမႅၼ်ႇယူႇ သၢင်ႈလႆႈ 18 ၵူဝ်းၶႃႈ။ မၢႆ 3 ပဵၼ် ၸူဝ်းၼႃးထၢၼ်း တေးဝိတ်ႉ ၼႆၶႃႈၼႃႇ သၢင်ႈလႆႈ 16 ၵူဝ်း။ သူးသွၵ်ႉတိၼ်ၶမ်းၵေႃႈ ၵရိၼ်းဝုတ်ႉ လႄႈတင်း တႅမ်ႇပလေး တိုၵ်ႉႁိမ်ၵၼ်လႆႈ မီးတိုၵ်ႉတၢင်းႁိမ်ၵၼ် ႁၢင်ႇၵၼ် 3 ၵူဝ်းဝႆႉၶႃႈၼႃႇ။ တိုၵ်ႉႁိမ်ၵၼ်လႆႈၶႃႈ။ ၵေႃႈ ပႂ်ႉတူၺ်းၸွမ်းၵၼ်ၶႃႈၼေႃႈ။ ပိူဝ်ႈတႃႇသူးၼၼ်ႉၼႆ ၵွၵ်းသူးလိၵ်ႈၼၼ်ႉၼႆ ပဵၼ်ၸုမ်း PSG လႆႈၵႂႃႇၼႆၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ပဵၼ်လွင်ႈလီသူၼ်ၸႂ် ၼႂ်းမၢင်ၶီႈၶဵင်ႇ ႁႃႈလိၵ်ႈယူးရူပ်ႉ တီႈၶႃႈမႃး မေႃလၢတ်ႈပၼ်ထိုင်ပီႈၼွင်ႉၶႃႈၼေႃႈ။ မိူဝ်ႈၼႆႉ သူၼ်ၸႂ်ဝႃႈ လႆႈၸႂ်ၶႅင် ၶၢဝ်ႇၼင်ႇပႃႇတႆး ယႃႇလိုမ်း လႅၵ်ႈလၢႆႉ လႅၵ်ႈသျႄး ပၼ်ႁႅင်း ၶၢဝ်ႇၼင်ႇပႃႇတႆး တူၺ်းၼႂ်း ယူႇထုပ်ႉၶႃႈ လႅၵ်ႈ သပ်ႉသၶရၢႆႉ ပၼ် ၼိုင်ႈၵေႃႉၼိုင်ႈၵမ်းၵၼ်ၼႃႇ။ ပိူဝ်ႈတႃႇဝၼ်းမိူဝ်ႈၼႆႉ ၶႃႈႁဝ်း ထူပ်းၵၼ်ၵႃႈၼႆႉၶႃႈ။ မႂ်ႇသုင်ၶႃႈ။